ယိၼ်းလီပီႈၼွင်ႉတင်းလၢႆၼေႃႈ။ ၼႆႉ ဝၼ်းၼႆႉ ႁဝ်းၸဝ်ႈၵၼ်မႃးႁဵၼ်းတေႃႇပႆၼေႃႈ။ ဝၼ်းၼႆႉ ဢၼ်ၼႆႉၼႆႉ ႁဝ်းၸဝ်ႈၵၼ်မႃးႁဵၼ်း ဢၼ်မႂ်ႇသွၼ်ၼေႃႈ၊ တူဝ်သွၼ်ၵၼ်ၼေႃႈ၊ တူဝ်သွၼ်ၵၼ် မႄႈသဵင်သွၼ်ၼေႃႈ၊ မႄႈသဵင်သွၼ် ဢၼ်ၼႆႉၼႆႉ မႄႈသဵင်သွၼ် ၶဝ်တႆႈလူင်ၶဝ်ဝႃႈ မႄႈသဵင်သွၼ်။ ဢၼ်တႆႈလူင်ၶဝ်မီး ဢၼ်တူဝ်သွၼ်ၵၼ်ၼႆႉၼႆႉ ၶဝ်လႆႈမီးသၢမ်တူဝ်ၵၼ်ၼေႃႈ။ မီးလၢႆးသင် မီးတူဝ်ယႃႉဢေႈ တူဝ်တႃႉဢေႈ လႄႈၵေႃႈ တူဝ်ဝႃႉဢေႈၼေႃႈ၊ ယႃႉ တႃႉ ဝႃႉ သၢမ်တူဝ်ၼႆႉၼေႃႈ။ မႃး တင်ႈတူဝ်ယႃႉတေႃႇပႆၼေႃႈ။ ယႃႉ သွၼ်ႉၼေႃႈ၊ ယႃႉ ႁွပ်ႇၼေႃႈ၊ ၵ ႁွပ်ႇ ယႃႉ ပဵၼ် ၸ၊ ၶ ႁွပ်ႇ ယႃႉ ပဵၼ် ၶျ၊ ပ ႁွပ်ႇ ယႃႉ ပဵၼ် ပျ၊ ၽ ႁွပ်ႇ ယႃႉ ပဵၼ် ၽျ၊ မ ႁွပ်ႇ ယႃႉ ပဵၼ် မျ၊ လ ႁွပ်ႇ ယႃႉ ပဵၼ် လျ ၼေႃႈ။ မၼ်းဢွၵ်ႇသဵင် မၼ်းပေႃးမိူၼ်ဢၼ်တႆးထမ်ႇႁဝ်းၼေႃႈ။ တႆးထမ်ႇႁဝ်းၼႆႉ ၶဵၼ်သွၼ်မႃးၼႆႉ ၵ သွၼ်ႉ ယႃႉၼႆႉ ပဵၼ် ၵယႃႉၼေႃႈ၊ ၵယႃႉ ၶယႃႉ။ တၢင်းတႆးလူင်ၶဝ် ပိူၼ်ႈဢွၵ်ႇသဵင် ၸ ၼေႃႈ၊ ၸ ၶျ ပျ ၽျ မျ လျ ၼေႃႈ။ တေႃႇပႆၼေႃႈ ႁဵၼ်းတူဝ်လၼေႃႈ၊ လ လသွၼ်ႉ လလဵပ်ႈၼေႃႈ၊ ဢေႃႈ လလဵပ်ႈ လသွၼ်ႉ လလဵပ်ႈ။ ၵ သွၼ်ႉ လ ပဵၼ် ၵလ၊ ၶ ၶလဵပ်ႈၼေႃႈ၊ ၶလဵပ်ႈ လ ပဵၼ် ၶလ၊ သလဵပ်ႈ လ ပဵၼ် သလ၊ တလဵပ်ႈ လ ပဵၼ် တလ၊ ၽလဵပ်ႈ လ ပဵၼ် ၽလၼေႃႈ။ လဵပ်ႈၼေႃႈ၊ လလဵပ်ႈ။ ၵလဵပ်ႈ လ ပဵၼ် ၵလ၊ ၶလဵပ်ႈ လ ပဵၼ် ၶလ၊ သလဵပ်ႈ လ ပဵၼ် သလ၊ တလဵပ်ႈ လ ပဵၼ် တလ၊ ၽလဵပ်ႈ လ ပဵၼ် ၽလ။ ၵလ ၶလ သလ တလ ၽလ ၼေႃႈ။ ဢေႃႈ တီႈၼႆႈ တူဝ်ၽုၼ်ႇတူဝ်လဝ်ႈၼေႃႈ၊ ဢဝ်ဢၼ်တူဝ်ယၢင်ႇမႃးသႂ်ႇသၢမ်တူဝ်ၼေႃႈ၊ မီးတူဝ်ယၢင်ႇဢၼ်ၽလၼေႃႈ၊ ၵေႃႈဝႃႈ ၽလ ၽလၸဝ်ႈၼႆႉ ပဵၼ်ဢၼ်ၽြႃးၸဝ်ႈႁဝ်းၼေႃႈ၊ ဢၼ်ၽြႃးပုတ်ႉထၸဝ်ႈႁဝ်းၼေႃႈ။ တႆးလူင်ၶဝ်ဝႃႈ ႁွင်ႉၽလၸဝ်ႈၼေႃႈ၊ ၽလၸဝ်ႈ။ တလ ဢၼ်ၼႆႉၼႆႉဝႃႈ ထမ်းၼႆႉၼေႃႈ၊ ဢၼ်ၽြႃးထမ်းၼႆႉ၊ တလ ၼႆႉဝႃႈ ထမ်း ၽြႃးထမ်း။ မႃး တေႃႇပႆၼႆႉ တူဝ်ဝၼေႃႈ၊ ဝ ဝသွၼ်ႉ၊ ဢၼ်ၼႆႉ ဝၼႆႉ ၵႂၢႆး ၵႂၢႆးတႆႇၼေႃႈ၊ ၵႂၢႆးတႆႇ။ ၵ ၵဝ ၵဝ၊ ၶဝ ၶဝ၊ သဝ သဝ၊ တဝ တဝ၊ ပဝ ပဝ ၼေႃႈ။ မၼ်းၼႆႉမိူၼ်တူဝ်ဢၼ်တႆးထမ်ႇႁဝ်း ၵဝ ၵဝ ၼေႃႈ၊ ၵ ၵဝ သဝ တဝ ၼေႃႈ။ ဢၼ်ၼႆႉမၼ်းၵေႃႈမိူၼ်ၼေႃႈ၊ ဢေႃႈ ၵလၼေႃႈ၊ ၵလ ၶလ မၼ်းမိူၼ် မၼ်းၶႂ်ႈဢွၵ်ႇသဵင်တႆးထမ်ႇၼေႃႈ၊ ၶႂ်ႈပွင်ႇၸႂ်ငၢႆႈၼေႃႈ။ ၵၢၼ်တီႈမိူၼ်ဢၼ်ၼႆႉ မၼ်းၼႆႉပဵၼ်ဢၼ်ၼႆႉၼေႃႈ၊ မၼ်းၼႆႉပဵၼ်ဢၼ်ၼႆႉ မၼ်းမိူၼ်ၼေႃႈ၊ ဢွၵ်ႇသဵင်မၼ်းမိူၼ်ၼေႃႈ။ ဝၼ်းၼႆႉၵေႃႈ ႁဵတ်းၸူပ်းပဵင်းတေႃႈၼႆႉၼေႃႈ။ ၽူႈလႂ် ၶႂ်ႈႁဵၼ်း မီးၸိတ်ႉမီးၸႂ်ႁဵၼ်းတူဝ်တႆးလူင် ၶႂ်ႈႁူႉပွင်ႇတႆးလူင်ၼႆႉၵေႃႈ ၸွႆႈၵၼ်ႁဵၼ်းဢဝ်ႁၢမ်ႈၵွႆၵေႃႈလႆႈၼေႃႈ။ ယိၼ်းလီ ပီႈၼွင်ႉတင်းလၢႆ ၸွႆႈၵၼ်ႁၢမ်ႈႁဵၼ်း။